မႂ်ႇသုင်ၶႃႈ။ ႁဝ်းၶႃႈမႃးထွမ်ႇတူၺ်း ပွတ်ႉၶၢတ်ႉ ဢၼ်မီးႁူဝ်ၶေႃႈဝႆႉဝႃႈ တူၺ်းၶလိပ်ႉငဝ်းတူင်ႉပွတ်းၼႆႉ ၸၢင်ႈတိတ်းယိၼ်းလႄႈ တုမ်ႉတိူဝ်ႉဢွၵ်းဢေႃ ၼႆၼၼ်ႉၶႃႈဢေႃႈ။ မိူဝ်ႈသူဝ်ႇသျႄႇမီႇတီႇယႃႇပႆႇႁိူင်းတႄႉ ၵမ်ႈၼမ်တေဢွၼ်ၵၼ်တူၺ်းငဝ်းတူင်ႉ ဢၼ်လႆႈဢဝ်ၶႅပ်းၶူၺ်ႇ VCD DVD ၸိူဝ်းၼႆႉ သႂ်ႇၶိူင်ႈတူၺ်း ၸင်ႇလႆႈယဵမ်ႈလႆႈတူၺ်းငဝ်းတူင်ႉ။ ၵွၼ်ႇၼႃႈၼၼ်ႉၵေႃႈ ၸႂ်ႉတိုဝ်းၶႅပ်းၶူၺ်ႇ ဢၼ်ပႃးသၢႆလႅၼ်ၾိမ်ႇ ၸိူဝ်းၼၼ်ႉသေ ပိုတ်ႇၽုၺ်ႇ ၸင်ႇႁၼ်ႁၢင်ႈငိၼ်းသဵင်လႆႈ။ မိူၼ်ၼင်ႇၸိူင်းၼႆၵေႃႈ ၵမ်ႈၼမ်ပဵၼ်ၸိူင်းယၢဝ်းၵူၺ်း၊ ဢမ်ႇၸႂ်ႈဝႃႈတူၺ်း 10 မိၼိတ်ႉ 20 မိၼိတ်ႉသေယဝ်ႉတူဝ်ႈ၊ တီႈဢေႇသုတ်း ႁိုင်ထိုင် 2 ၸူဝ်ႈမူင်း။ တႃႇတေလႆႈတူၺ်းၸိူင်းၼိုင်ႈႁူဝ်ၵေႃႈ ဢမ်ႇငၢႆႈငၢႆႈ၊ တႃႇတေဢွၵ်ႇမႃးၼိုင်ႈၵမ်းၼၼ်ႉ လႆႈပႂ်ႉႁိုင်ၼပ်ႉလိူၼ်ၼပ်ႉပီ။ မိူဝ်ႈတူၺ်းၸိူင်းလႂ် ငဝ်းတူင်ႉ CNN လႂ်ၼၼ်ႉၵေႃႈ လႆႈၸႂ်ယႂ်ႇၸႂ်ယၢဝ်းသေ တူၺ်းတႄႉတူၺ်းဝႃႈ။ ၵၢပ်ႈယၢမ်းလဵဝ်တႄႉ ပဵၼ်ၽွၼ်းၵၼ်တင်းၵၢပ်ႈဢၼ်ပူၼ်ႉမႃးၼၼ်ႉယဝ်ႉ။ ၼိူဝ်သူဝ်ႇသျႄႇမီႇတီႇယႃႇၼၼ်ႉ လႆႈႁၼ်မီးမႃးငဝ်းတူင်ႉပိတ်းပွတ်း ဢမ်ႇလိူဝ် 1 ၼႃးထီးၵေႃႈ လႆႈႁပ်ႉႁူႉၶေႃႈမုၼ်းၶၢဝ်ႇသၢၼ်။ ၶလိပ်ႉဝီႇတီႇဢူဝ်ႇပိတ်းပွတ်းၸိူဝ်းၼႆႉ ပေႃးတူၺ်းၼမ် ၸၢင်ႈတိတ်းယိၼ်းလႄႈ ၸၢင်ႈတုမ်ႉတိူဝ်ႉဢွၵ်းဢေႃၼႆယူႇ။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုင်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ လွင်ႈသုင်မိုတ်ႈၵူၼ်းႁဝ်းၼႆႉ ဢိင်ၼိူဝ်လုၼ်ႈမၼ်းသႅၼ်းမၼ်းသေ တေပိူင်ႈၵၼ်။ ၸွမ်းၼင်ႇတၢင်းလုမ်ႈၾႃႉမၵ်းမၼ်ႈဝႆႉတႄႉ ၵူၼ်းၼႆႉမီးလုၼ်ႈ H Y Z လႄႈ ဢႄႇလ်ၾႃႇ ၸဵမ်ၸိူဝ်းၼႆႉ။ ၵူၼ်းၵိူတ်ႇၼႂ်းၵႄႈ 1965 ထိုင် 1980 ၼၼ်ႉ မၵ်းမၼ်ႈပဵၼ် Generation X။ Generation Y သမ်ႉ ၵိူတ်ႇၼႂ်းၵႄႈ 1981 ထိုင် 1996။ Gen Z ႁိုဝ်ဢမ်ႇၼၼ် Generation Z သမ်ႉ ၵိူတ်ႇၼႂ်းၵႄႈ 1997 ထိုင် 2012။ ဢႄႇလ်ၾႃႇတႄႉ ၸိူဝ်းတိုၵ်ႉၵိူတ်ႇဝၢႆးၼၼ်ႉ။ ၵၢပ်ႈပၢၼ်ၵေႃႈလႅၵ်ႈလၢႆႈလႄႈ တူဝ်ထူပ်းလုၼ်ႈလႂ်လုၼ်ႈၼၼ်ႉၼၼ်ႉ ဢမ်ႇမိူၼ်ၵၼ်။ ၸင်ႇၼၼ်လႄႈ ပႃးၸဵမ်ၼႂ်းတွၼ်ႈတူၺ်းၶလိပ်ႉဝီႇတီႇဢူဝ်ႇၸိူဝ်းၼႆႉ ပေႃးဢဝ်လုၼ်ႈၵူၼ်းမၼ်းဝႃႈ တေဢမ်ႇသူင်တူၺ်းမိူၼ်ၵၼ်။ ပေႃးလုၼ်ႈ H Y ၸိူဝ်းၼႆႉတႄႉ ၵမ်ႈၼမ်တေသူင်တူၺ်းငဝ်းတူင်ႉဢၼ်ယၢဝ်းၵူၺ်း ဢမ်ႇၸႂ်ႈတင်းမူတ်း။ ပေႃးပဵၼ်လုၼ်ႈ Z လႄႈ ဢႄႇလ်ၾႃႇတႄႉ ၵမ်ႈၼမ်တေသူင်တူၺ်းၶလိပ်ႉဝီႇတီႇဢူဝ်ႇပွတ်း။ ပေႃးမႃးတူၺ်းၼႂ်း TikTok, Facebook, YouTube, Instagram ၸိူဝ်းၼႆႉ ၵူၼ်းၵမ်ႈၼမ်ဢွၼ်ၵၼ်သူင်တူၺ်းဝီႇတီႇဢူဝ်ႇပိတ်းပွတ်း ဢၼ်ဢမ်ႇပူၼ်ႉ 1 ၼႃးထီးၸိူဝ်းၼၼ်ႉ။ ၵၢပ်ႈပၢၼ်မႂ်ႇၼႆႉ ၵူၼ်းၵမ်ႈၼမ်ၸႂ်ႉတိုဝ်းၾူၼ်းတီႈလၢႆႈၵူၺ်းလႄႈ ၸဵမ်မိူဝ်ႈပႆႇသူင်ၵၼ်ထၢႆႇဢွၵ်ႇမႃး ၶလိပ်ႉပိတ်းပွတ်း ၶလိပ်ႉငဝ်းတူင်ႉပိတ်းပွတ်းၵေႃႈ သမ်ႉပေႃးတီႈလၢႆႈဢမ်ႇယဝ်ႉဢမ်ႇတူဝ်ႈ။ ဝၢႆးသေငဝ်းတူင်ႉပိတ်းပွတ်းၼမ်ၶိုၼ်ႈမႃးၼိူဝ်သူဝ်ႇသျႄႇမီႇတီႇယႃႇၸိူဝ်းၼႆႉယဝ်ႉ ယိင်ႈၶႅၼ်းႁဵတ်းႁႂ်ႈၵူၼ်းတူၺ်းမၼ်း တူၺ်းဢၼ်ၼိုင်ႈယဝ်ႉ ၸပ်းသႂ်ႇဢၼ်ၼိုင်ႈ ဢမ်ႇမေႃယဝ်ႉမေႃဝၢႆးသေပွၵ်ႈ။ ၵူၼ်းၸိူဝ်းသူင်လဵၼ်ႈတူၺ်းသူဝ်ႇသျႄႇမီႇတီႇယႃႇ ၵမ်ႈၼမ်တႄႉ ဢွၼ်ၵၼ်ဢွၵ်ႇသဵင်လဵဝ်ၵၼ်ဝႃႈ ၶိုတ်းၸႂ် ဢမ်ႇလူဝ်ႇပၼ်ၶၢဝ်းယၢမ်းၼမ်ၼႆၸိူဝ်းၼႆႉ။ ၶလိပ်ႉငဝ်းတူင်ႉပိတ်းပွတ်းၸိူဝ်းၼၼ်ႉ ပၼ်တၢင်းလဝ်ႇမူၼ်ႈၵူၼ်းၼမ် ငၢႆႈလူမ်ၸႂ်သေတႃႉ မၼ်းၸၢင်ႈတုမ်ႉတိူဝ်ႉသမႃႇထိလႄႈ ဢွၵ်းဢေႃၸိူဝ်းၼႆႉၼႆ ဢမ်ႇသူႈၾၢင်ႉႁူႉၵၼ်။ ယူႇတီႈထႆး PBS သေ လႆႈၶူၼ်ႉၶႂႃႉလဵပ်ႈႁဵၼ်းတူၺ်း ၵူၼ်းလၢႆလုၼ်ႈ ၼိုင်ႈလုၼ်ႈလႂ် ႁႂ်ႈတူၺ်းသူဝ်ႇသျႄႇမီႇတီႇယႃႇ ၶၢဝ်းယၢမ်း 15 ၼႃးထီး။ ၼႂ်းတွၼ်ႈၼႆႉ ၵူၼ်းလုၼ်ႈ Y ၸိူဝ်းၼႆႉ ၼႂ်းၶၢဝ်းတၢင်း 15 ၼႃးထီးၵူၺ်း တူၺ်းယဝ်ႉငဝ်းတူင်ႉပႅတ်ႇၶလိပ်ႉ၊ လုၼ်ႈ Z ၼၼ်ႉသမ်ႉ တူၺ်းယဝ်ႉႁႃႈၶလိပ်ႉ၊ ထႅင်ႈလုၼ်ႈ Z ၵေႃႉၼိုင်ႈသမ်ႉ တူၺ်းႁူၵ်းၶလိပ်ႉ။ ပေႃးမႃးတူၺ်းလုၼ်ႈ X သမ်ႉ ၼႂ်းၶၢဝ်းယၢမ်း 15 ၼႃးထီးၼၼ်ႉ တၼ်းတူၺ်းၼိုင်ႈၶလိပ်ႉၵူၺ်း။ ဝၢႆးသေၼၼ်ႉ ၵေႃႉလႂ်ၵေႃႉၼၼ်ႉ ၸင်ႇၶိုၼ်းလၢတ်ႈၼႄလွင်ႈၶုၺ်းႁၼ်ၽႂ်မၼ်း။ မိူၼ်ၼင်ႇ Y Z ၸိူဝ်းၼႆႉ ၼႂ်းၶၢဝ်းတၢင်း 15 ၼႃးထီးၵူၺ်း တူၺ်းယဝ်ႉပဵၼ်လၢႆၶလိပ်ႉယူႇသေတႃႉ ဢမ်ႇတွင်းလႆႈၵူႈဢၼ်။ ဢၼ်ၶဝ်လၢတ်ႈတႄႉဝႃႈ တွင်းလႆႈဢၼ်သူၼ်ၸႂ်မၼ်းၵူၺ်း။ ၵွပ်ႈဝႃႈ ပေႃးတီႈလၢႆႈလႄႈ ႁၼ်မႅၼ်ႈဢၼ်ၸဝ်ႈၵဝ်ႇဢမ်ႇသူင်မိုတ်ႈၸိုင် တေလၢႆႈၶၢမ်ႈပႅတ်ႈဝႃႈၼႆ။ ၵူၼ်းလုၼ်ႈ X တႄႉ ၼႂ်းၶၢဝ်းယၢမ်း 15 ၼႃးထီးၼၼ်ႉ လႆႈတူၺ်းၼိုင်ႈၶလိပ်ႉၼၼ်ႉၵူၺ်း။ မၼ်းလၢတ်ႈဝႃႈ ႁူဝ်ၶေႃႈငဝ်းတူင်ႉႁူဝ်ၼၼ်ႉလႄႈ လွင်ႈတၢင်းမၼ်းလီသူၼ်ၸႂ်။ လၢတ်ႈပႃးထႅင်ႈဝႃႈ ယၢမ်ႈတူၺ်းၶလိပ်ႉယၢဝ်းထိုင် 20-30 ၼႃးထီးၸိူဝ်းၼႆႉ ယဝ်ႉၵေႃႈ ဢမ်ႇသူင်တူၺ်းၶလိပ်ႉဢၼ်မီးလွင်ႈႁုၵ်ႉႁၢႆႉၼႆယဝ်ႉ။ ဢိင်ၼိူဝ်လွင်ႈလႆႈတူၺ်းၶလိပ်ႉပွတ်းယၢဝ်းၸိူဝ်းၼႆႉသေ မေႃယႃယိင်း ဢၼ်လူလွမ်ပၢႆးယူႇလီပၢႆးၸႂ် ၼႂ်းၸိုင်ႈထႆးၵေႃႉၼိုင်ႈ ၶိုၼ်းသပ်းၸႅင်ႈၼႄပၼ်ၼင်ႇတၢင်းတႂ်ႈၼႆႉ။ သင်ဝႃႈတူၺ်းၶလိပ်ႉပွတ်းၼႆၸိုင် ၸၢင်ႈၸပ်းတၢင်းပဵၼ်ဢွၵ်းဢေႃၼဝ်ႈ ဢၼ်ႁွင်ႉဝႃႈ brain rot ၼႆၼၼ်ႉယူႇ။ ဢွၵ်းဢေႃၵူၼ်းၼႆႉ ဢိင်ၼိူဝ်လွင်ႈလႆႈထူပ်းလႆႈၺႃးသေ မၼ်းတေဢွၵ်ႇပၼ်ထၢတ်ႈလၢႆသႅၼ်း။ ၵူၼ်းၵၢပ်ႈပၢၼ်မႂ်ႇၼႆႉ ၵမ်ႈၼမ်တူၺ်းၶလိပ်ႉပွတ်းၵူၺ်းလႄႈ ဢွၵ်းဢေႃၵေႃႈတေဢွၵ်ႇမႃးသၢၼ် ႁိုဝ်ဢမ်ႇၼၼ် ထၢတ်ႈတူဝ်ႇပႃႇမိၼ်း ႁႂ်ႈမႅၼ်ႈၸွမ်းငဝ်းလၢႆးဢၼ်လႆႈႁၼ်ၼၼ်ႉ။ သင်တီႈလၢႆႈၼမ် ႁၼ်ၼမ်ၵေႃႈ ဢွၵ်းဢေႃတေလႅၵ်ႈလၢႆႈဝႆး။ ယွၼ်ႉပိူဝ်ႈဢွၵ်းဢေႃလႅၵ်ႈလၢႆႈဝႆးလႄႈ သမႃႇထိၵေႃႈဢမ်ႇၼိမ်၊ သမႃႇထိပွတ်း ၸႂ်ၵေႃႈပွတ်း၊ သၢၼ်ၼႂ်းဢွၵ်းဢေႃလႅၵ်ႈလၢႆႈဝႆးၼႃႇဢႃးလႃးလႄႈ တေဢမ်ႇၶိုတ်းၸႂ်။ တူၺ်းဢၼ်လႂ်ၵေႃႈ ၶႂ်ႈႁႂ်ႈမၼ်းၸူဝ်ႈယဝ်ႉၸူဝ်ႈတူဝ်ႈ၊ ၶႂ်ႈႁႂ်ႈမၼ်းဝႆးၶိုတ်းၸႂ်ၸိူဝ်းၼႆႉ။ လွင်ႈၸိူဝ်းၼႆႉ လၢတ်ႈလႆႈဝႃႈ ၸပ်းတၢင်းပဵၼ်ဢွၵ်းဢေႃၼဝ်ႈ။ ၵူၼ်းသႅၼ်းႁုၼ်ႈမႂ်ႇၵၢပ်ႈပၢၼ်ၼႆႉ ၽိူဝ်ႇသေပဵၼ်ၵူၼ်းၼုမ်ႇလႄႈ ၸႂ်ဝႆး ၸႂ်ႁၢဝ်ႈယူႇယဝ်ႉၾၢႆႇၼိုင်ႈ သမ်ႉမႃးသူင်တူၺ်းၶလိပ်ႉပွတ်းလႄႈ ယိင်ႈၶႅၼ်းႁဵတ်းႁႂ်ႈတိတ်းယိၼ်း လွင်ႈၽႂ်းလွင်ႈဝႆးထႅင်ႈ။ ယဵၼ်းပဵၼ်ၵူၼ်းၸႂ်ႁၢဝ်ႈ ၸႂ်ႁိပ်ႈ ၸႂ်ႁွၼ်ႉၵႂႃႇတင်းပိုၵ်း။ ၸင်ႇၼၼ်လႄႈ ၼႂ်းၵူႈဝၼ်းဝၼ်းၼႆႉ ၵမ်ႈၼမ်တေလႆႈႁၼ်လုၵ်ႈဢွၼ်ႇ ၵူၼ်းၼုမ်ႇ ၸိူဝ်းလဵၼ်ႈၾူၼ်း လဵၼ်ႈၵဵမ်းၸိူဝ်းၼႆႉ ပေႃးတႅၵ်ႈၵၼ်တင်းၵူၼ်းလုၼ်ႈ X Y ၸိူဝ်းၼႆႉ တေပဵၼ်ၵူၼ်းၸႂ်ႁိပ်ႈႁွၼ်ႉၵမ်ႈၼမ်။ ဢၼ်လႂ်ၵေႃႈ တေဢမ်ႇသူႈမိူၼ်ၸႂ် ဢမ်ႇပဵင်းၸႂ် ဢမ်ႇႁၢၼ်ႉၸႂ်ၸိူဝ်းၼႆႉ။ ၼင်ႇႁိုဝ်တေႁႄႉၵင်ႈလႆႈတၢင်းပဵၼ်သႅၼ်းၼႆႉ မိူဝ်ႈတူၺ်းၾူၼ်းၼၼ်ႉ ၵိုင်ႇလီတင်ႈၶၢဝ်းယၢမ်းဝႆႉ 30 ၼႃးထီးလႂ် ႁႂ်ႈၾၢင်ႉတိူၼ်းၶိုၼ်းတူဝ်ၵဝ်ႇ ႁႂ်ႈလိုဝ်ႈသၢႆတႃ ႁႂ်ႈလိုဝ်ႈဢွၵ်းဢေႃ။ ဝၢႆးၼၼ်ႉယဝ်ႉ ႁႂ်ႈၽႃႈၾူၼ်းသေ ႁႃႁဵတ်းလွင်ႈတူင်ႉၼိုင်တၢင်ႇဢၼ် ဢၼ်တေဢမ်ႇၵဵဝ်ႇၵၼ်တင်းၾူၼ်းၼၼ်ႉ တူဝ်ယၢင်ႇမၼ်း လူလိၵ်ႈ လဵၼ်ႈႁႅင်း ၽုၵ်ႇတူၼ်ႈမႆႉလႄႈ ႁူပ်ႉဢုပ်ႇၵၼ်တင်းဢူၺ်းၵေႃႉဢူၺ်းသႄႈၸိူဝ်းၼႆႉ။ ၽွင်းမိူဝ်ႈၸႂ်ႉတိုဝ်းၾူၼ်းၼၼ်ႉ ႁႂ်ႈလိူၵ်ႈတူၺ်းဢၼ်မီးၽွၼ်းလီတႃႇတူဝ်ၵဝ်ႇလႄႈၵူၼ်းၼမ်။ ႁႂ်ႈတူၺ်းဢၼ်ၸဝ်ႈၵဝ်ႇသူၼ်ၸႂ်တႄႉတႄႉမၼ်းၼၼ်ႉ။ ဢမ်ႇၸႂ်ႈဝႃႈဢၼ်လႂ်လီတူၺ်းၵေႃႈတူၺ်းသေ ဢၼ်လႂ်ဢမ်ႇလႆႈၸႂ်ၵေႃႈ ထႆႇပႅတ်ႈၸိူင်ႉၼၼ်တႃႇသေႇ။ တႅၼ်းတီႈတေတူၺ်းၶလိပ်ႉဢၼ်ၵဵဝ်ႇလွင်ႈလဝ်ႇမူၼ်ႈတူၼ်ႈၸႂ်ၵူၺ်း။ ႁႂ်ႈလိူၵ်ႈတူၺ်းဢၼ်ပၼ်ပၢႆးႁူႉ ဢၼ်ပၼ်တၢင်းၶႆႈၸႂ် ဢၼ်ပၼ်တၢင်းဢၼ်ၸၢင်ႈၶူင်သၢင်ႈသေဢၼ်ၼၼ်ႉ။ ယႃႇဢမ်ႇလွတ်ႈလႆႈလႄႈတိုၼ်းဝႃႈတေလႆႈတူၺ်းၾူၼ်းယူႇၸိုင် ဝၢႆးတူၺ်း 20 ႁိုဝ် 30 ၼႃးထီးယဝ်ႉ ႁႂ်ႈလိုဝ်ႈပၼ်သၢႆတႃလႄႈဢွၵ်းဢေႃ 20 သၵႅၼ်ႇ။ ဢဝ်ၾူၼ်းဝႆႉၵႆၵႆသေ လုၵ်ႉၸုၵ်း ယိုတ်ႈသဵၼ်ႈယိုတ်ႈသၢႆ ပႆတၢင်းၸိူဝ်းၼႆႉ။ ၵူၼ်းပၢၼ်မႂ်ႇၼႆႉ တိတ်းယဵၼ်ႇၶလိပ်ႉငဝ်းတူင်ႉပွတ်းယူႇယဝ်ႉလႄႈ တႃႇမူၼ်ႉမႄးတူၼ်ႈတူဝ်ၸႂ်ၽႂ်မၼ်းၼၼ်ႉတေယၢပ်ႇ။ ၵူၺ်းၵႃႈ ယႃႇၽူမ်ႈယွမ်းၵၢၼ်ႉ ၶတ်းၸႂ်ၽိုၵ်း ၶတ်းၸႂ်လတ်း ၾိင်ႈယၢမ်ႈၸဝ်ႈၵဝ်ႇႁႂ်ႈထိုင်တီႈ။ ပေႃးထိုင်ၶၵ်ႉဢၼ်ၵုမ်းတူဝ်ၵုမ်းၸႂ်ၸဝ်ႈၵဝ်ႇလႆႈ ၸင်ႇတေဝႆႈလႆႈတၢင်းပဵၼ်ဢွၵ်းဢေႃၼၢဝ်ၼၼ်ႉဝႃႈၼႆ။ ၽူႈမီးတၢင်းႁူႉပၢႆးၸႂ်ၶဝ်ယၢမ်ႈလၢတ်ႈဝႃႈ ဢွၵ်းဢေႃၵူၼ်းႁဝ်းတေဢွၵ်ႇလႆႈထၢတ်ႈတူဝ်ႇပႃႇမိၼ်း လႄႈၶူဝ်ႇတီႇသေႃး ဢိင်ၼိူဝ်ၸႂ်တုၵ်ႉၸႂ်သိူဝ်းသေ တေၶၢႆႉလၢႆႈပၼ်ႇပုတ်ႈၵၼ်သေဢွၵ်ႇမႃး ႁႂ်ႈၵူၼ်းႁပ်ႉယူႇလႆႈၸွမ်းသၽႃႇဝဢၼ်ထူပ်းဢၼ်ၺႃးယူႇၼၼ်ႉ။ ၵူၺ်းၵႃႈ ၵႃႈပၢၼ်မႂ်ႇၼႆႉ ၵူၼ်းၵမ်ႈၼမ်တူၺ်းငဝ်းတူင်ႉပွတ်းၵမ်ႈၼမ်။ ငဝ်းတူင်ႉပွတ်းၼၼ်ႉသမ်ႉ ပၼ်ၶုၺ်ႉႁၼ်တၢင်းသိူဝ်းၵေႃႈၸူဝ်ႈၵႅပ်ႉ ပၼ်ၶုၺ်ႉႁၼ်တၢင်းတုၵ်ႉၵေႃႈၸူဝ်ႈၵႅပ်ႉၵူၺ်းလႄႈ ထၢတ်ႈၼႂ်းဢွၵ်းဢေႃဢၼ်ၵိုင်ႇလီဢွၵ်ႇပဵၼ်ၶၵ်ႉပဵၼ်တွၼ်ႈၼၼ်ႉ မိူၼ်ဢမ်ႇမီးၶိင်ႇမီးၶၢဝ်းမၼ်းသေ သူၼ်ႈသိၼ်းသၢၼ်ၵၼ်မူတ်းလႄႈ ၸင်ႇႁဵတ်းႁႂ်ႈၸပ်းတၢင်းပဵၼ်ဢွၵ်းဢေႃလႄႈပၢႆးၸႂ်ၵၼ်မႃးၶိူဝ်းယႂ်ႇဝႃႈၼႆ။ ၵူၼ်းၸိူဝ်းတိတ်းယဵၼ်ႇငဝ်းတူင်ႉပွတ်းၼႆႉ ႁဵတ်းႁႂ်ႈၵူၼ်းၸႂ်ၽႂ်း ဢၼ်လႂ်ႁဵတ်းႁႂ်ႈၸဝ်ႈၵဝ်ႇဢမ်ႇၶိုတ်းၸႂ်ၼၼ်ႉ တေၸႂ်လမ်ငၢႆႈ ၸႂ်ပိတ်းၸႂ်ပွတ်း။ ၵမ်းလိုၼ်း ဢမ်ႇၸႂ်ပွတ်းတေႃႇတူဝ်ၵဝ်ႇၵူၺ်း ဢမ်ႇၸႂ်ပွတ်းတေႃႇၾူၼ်းၵူၺ်း ၸႂ်ပွတ်းတေႃႇၵူၼ်းႁိမ်းႁွမ်းပႃးသေ ဢဝ်ပဵၼ်တၢင်းလိူတ်ႇတၢင်းမႆႈ ယိင်ႈလိူတ်ႇမႆႈ ယိင်ႈဢမ်ႇႁၢၼ်ႉၸႂ်သေ ႁဵတ်းႁႂ်ႈထၢတ်ႈၸႂ်တူၵ်း ၵမ်းလိုၼ်းထိုင်တီႈယူတ်းယႃဢမ်ႇလႆႈလႄႈ ၸိူဝ်းႁဝ်းႁႃးၵိုင်ႇလီၾၢင်ႉၼၵ်းလွင်ႈတူၺ်းၶလိပ်ႉငဝ်းတူင်ႉပွတ်းတႄႉတႄႉၼႆ ၵူၼ်းၸိူဝ်းလဵပ်ႈႁဵၼ်းပၢႆးၸႂ်ၶဝ် ပၼ်ၾၢင်ႉဝႆႉၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢၼ်ႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉၽဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။